မႂ်ႇသုင်ပီႈၼွင်ႉၽူႈပၼ်ႁႅင်းသိုဝ်ႇၶၢဝ်ႇၶဝ်တင်းသဵင်ႈၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈမႅၼ်ႈယၢမ်းၼႂ်းဝၼ်းထီႉ 29 လိူၼ်ထူၼ်ႈ 10 2025 ၼႆႉၶႃႈ။ ပုၼ်ႈတႃႇၼႂ်းလၢႆးၵၢၼ်ၶၢဝ်ႇၶႃႈ တွၼ်ႈၼႆႉ တေဢဝ်တင်းၶၢဝ်ႇငၢဝ်းၵဵဝ်ႇၵပ်းလွင်ႈ ၽူႈၸၢႆးတႃႇသၢမ်ၵေႃႉ တီႈဝဵင်းၵျွၵ်ႉမႄးၼႆႉၶႃႈ ၺႃးသိုၵ်းမၢၼ်ႈတီႉၺွပ်း ၸီႉၵၢဝ်ႇၼႄဝႃႈ ၵဵဝ်ႇၶွင်ႈတင်း TNLA ၼႆသေလႄႈ သိမ်းပႃးႁိူၼ်းယေးၵမ်ႈၽွင်ႈၼႆႉၶႃႈ။ တီႈဝဵင်းၵျွၵ်ႉမႄး ၸိုင်ႈတႆးပွတ်းႁွင်ႇ ဢၼ်ၶွင်ႇသီႇသိုၵ်းမၢၼ်ႈသိမ်းဢဝ်ၶိုၼ်းၼၼ်ႉ သိုၵ်းၶွင်ႇသီႇသိုၵ်းမၢၼ်ႈတီႉၺွပ်းၵူၼ်းၸၢႆးတႃႇသၢမ်ၵေႃႉ မၢပ်ႇၼႄဝႃႈ ၵဵဝ်ႇၶွင်ႈၵၼ်တင်းသိုၵ်းလွႆ TNLA ၶဝ်ၼႆသေလႄႈ သိမ်းလႆႈပႃးႁိူၼ်းယေးၵမ်ႈၽွင်ႈ ၵူၼ်းမိူင်းၼႂ်းပိုၼ်ႉတီႈလၢတ်ႈၼႄၼင်ႇၼႆ။ ပူၼ်ႉမႃးမိူဝ်ႈၼႂ်းဝၼ်းထီႉ 25 လိူၼ်ဢွၵ်ႇထူဝ်ႇပႃႇၼၼ်ႉ ၶွင်ႇသီႇသိုၵ်းမၢၼ်ႈတီႉၺွပ်းဢဝ်တူဝ် ၵူဝ်ႇပီးၼႆႉၶႃႈၼေႃႈ ပဵၼ်ၽူႈၵွၼ်းပွၵ်ႉ 1 ဝဵင်းၵျွၵ်ႉမႄး ဢၼ်ႁပ်ႉပဵၼ်ၽူႈၵွၼ်းပွၵ်ႉၽွင်း TNLA တိုၵ်ႉၽွင်းငမ်းၼၼ်ႉယူႇၼႆႉၶႃႈ။ ၵူၼ်းမိူင်းၼႂ်းပိုၼ်ႉတီႈဢၼ်ႁူႉၸွမ်းလွင်ႈၼႆႉလၢတ်ႈၼႄၼင်ႇၼႆ။ ၽူႈၵွၼ်းပွၵ်ႉ 1 လႄႈ ပွၵ်ႉ 6 ဢိၵ်ႇပႃးတင်းၵေႃႉဢၼ်ၸိုဝ်ႈႁွင်ႉဝႃႈ ၵူဝ်ႇပီး ယူႇပွၵ်ႉ 1 ၼၼ်ႉ ထုၵ်ႇၺႃးတီႉၺွပ်းၵႂႃႇ မိူၼ်တင်းၽၢႆႇႁူမ်ႇလူမ်ႈၵၢၼ်သိုၵ်း ၸယၽၶဝ် ၶႂ်ႈလွၵ်ႇငိုတ်ႈၵူၼ်းၸိူဝ်းဢမ်ႇၼႃႇလူဝ်ႇၼၼ်ႉၵူၺ်းဝႃႈၼႆၶႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ ၼႂ်းဝၼ်းထီႉ 26 လိူၼ်ဢွၵ်ႇထူဝ်ႇပႃႇ ယၢမ်းဝၢႆးဝၼ်းၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈတီႉၺွပ်းဢဝ်တူဝ်ၽူႈၵွၼ်းပွၵ်ႉ 6 ၼၼ်ႉထႅင်ႈၼႆၶႃႈဢေႃႈ။ ၼွၵ်ႈလိူဝ်သေၼၼ်ႉၵေႃႈ ၶွင်ႇသီႇသိုၵ်းမၢၼ်ႈၶဝ် ပႃးယိုတ်းသိမ်းဝႆႉပႃးႁိူၼ်းယေးႁႃႈလင် ပႃးတင်းႁိူၼ်းၽူႈၵွၼ်းပွၵ်ႉၸိူဝ်းၺႃးတီႉၺွပ်းဝႆႉၸိူဝ်းၼၼ်ႉထႅင်ႈ။ ၼႂ်းၼၼ်ႉပဵၼ်ႁိူၼ်းဢၼ်မီးၼႂ်းပွၵ်ႉ 1 တႃႇသၢမ်လင် လႄႈ ပွၵ်ႉ 3 ၼိုင်ႈလင် ၼႂ်းပွၵ်ႉ 6 ၼိုင်ႈလင် ႁိူၼ်းတင်းမူတ်းႁႃႈလင်ၼႆႉ ၼႄဝႃႈပဵၼ်ႁိူၼ်းၵူၼ်းၸိူဝ်းၵဵဝ်ႇၶွင်ႈၵၼ်တင်းၸုမ်းလုၵ်ႉၽိုၼ်ႉ ဝႃႈၼႆသေလႄႈ သိမ်းပႅတ်ႈၼႆၶႃႈ။ မိူၼ်ၼၼ်ၵူၺ်းၼင်ႇၵဝ်ႇ တီႈဝဵင်းၼွင်ၶဵဝ် ဢၼ်ယူႇတႂ်ႈၶွင်ႇသီႇသိုၵ်းမၢၼ်ႈၵုမ်းၵမ်ဝႆႉယၢမ်းလဵဝ်ၼၼ်ႉၵေႃႈ မီးလွင်ႈထၢင်ႇထိူမ် မၢပ်ႇၼႄဝႃႈ ၵွင်ႉၵၢႆႇၵၼ်တင်း TNLA လႄႈ PDF ၼႆသေလႄႈ သိမ်းဢဝ်ပႅတ်ႈႁိူၼ်းယေးၵူၼ်းမိူင်းလၢႆလၢႆသေလႄႈ ၸိူဝ်းထုၵ်ႇၺႃးတီႉၺွပ်းၵေႃႈမီးၼႆၶႃႈဢေႃႈ။ ဝဵင်းၵျွၵ်ႉမႄး ဢၼ်တပ်ႉသိုၵ်းပူတ်းပွႆႇၸိူဝ်ႉၸၢတ်ႈတဢၢင်း TNLA ၵုမ်းၵမ်ဝႆႉၸိူဝ်းၼၼ်ႉ ၶွင်ႇသီႇသိုၵ်းမၢၼ်ႈၶဝ် တိုၵ်းသိမ်းဢဝ်လႆႈၶိုၼ်း မိူဝ်ႈၼႂ်းဝၼ်းထီႉ 1 လိူၼ်ဢွၵ်ႇထူဝ်ႇပႃႇ ၼႂ်းပီ 2025 ၼၼ်ႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈပဵၼ်ၶၢဝ်ႇငၢဝ်းၼႆၶႃႈၼေႃႈ တၢင်းၽၢႆႇသိုၵ်းမၢၼ်ႈၼႆၶႃႈ ၸီႉၼႄၵူၼ်းမိူင်းၼႂ်းပိုၼ်ႉတီႈဝႃႈ ၵဵဝ်ႇၶွင်ႈၵၼ်တင်းၸုမ်းလုၵ်ႉၽိုၼ်ႉၼႆသေလႄႈ တီႉၺွပ်းသိမ်းပႃးႁိူၼ်းယေးၵႂႃႇၼႆၶႃႈ။ ဢေႃႈၶႃႈ ၵမ်းလိုၼ်းသုတ်းၼႆႉၵေႃႈ ယိၼ်းၸူမ်းၼပ်ႉယမ်ၵုင်ႇမုၼ်ထိုင် ပီႈၼွင်ႉၽူႈၵမ်ႉထႅမ်ပၼ်ႁႅင်းၶဝ်တင်းသဵင်ႈၶႃႈ။ ယိၼ်းၸူမ်းၼပ်ႉယမ်ယႂ်ႇၼမ်သေ ၶၢဝ်ႇၸႂ်ၵေႃႈ တေမႃးသူင်ႇၶႃႈ။